ၼႆႉၵေႃႈ မႃးၵဵပ်းၶေႃႈမုၼ်းတီႈလိၼ် တီႈမီးဝႆႉတီႈပွၵ်ႉ 8 တီႈႁိမ်းၼွင်ၼၢင်းၾႃႉၼႆႉၼႆၶႃႈၼေႃႈ။ ၵမ်ႈၽွင်ႈဝႃႈ ၼမ်ႉၾႃႉၼႆၶႃႈၼေႃႈ မိူဝ်ႈၵွၼ်ႇၶဝ်ၵေႃႈ ဢမ်ႇႁူႉလီလီၶႃႈၼႃႇ ဝႃႈၸိုဝ်ႈတႄႉတႄႉမၼ်းပဵၼ်ၸိုဝ်ႈသင်ၶႃႈၼေႃႈ။ ယိၼ်းဝႃႈ ၼွင်ၼၢင်းၾႃႉၼႆၵေႃႈ ႁွင်ႉဝႃႈ ၼွင်ၼၢင်းၾႃႉ၊ မၢင်ၸိူဝ်းသမ်ႉဝႃႈ ၼမ်ႉၾႃႉၼႆၶႃႈၼေႃႈ။ သိုပ်ႇပိုၼ်းမၼ်း ယွၼ်ႉသင်လႄႈ ႁိုဝ်ႁွင်ႉၼႆၵေႃႈ ဢမ်ႇႁူႉၶႃႈၼေႃႈ။ တႄႇဝႃႈ တေမီးလွၵ်းလိၼ် သွင်လွၵ်းတူၺ်းၼႆၶႃႈၼေႃႈ။ မီးပီႈၼွင်ႉၶႂ်ႈၶၢႆမႃးဢၢပ်ႈ မိူဝ်ႈၵွၼ်ႇၶဝ်တိုၵ်ႉတူၵ်းလူင်းယူႇၼႆၶႃႈၼေႃႈ။ ၵႃႈၶၼ်မၼ်းတေၵႃႈႁိုဝ်လႄႈ တၢင်းၵႂၢင်ႈမၼ်းတေၵႃႈႁိုဝ်လႄႈ ပႆႇလႆႈတူၺ်းဝႂ်မၼ်းၶႃႈၼႃႇ။ ၼႆႉၶႃႈ ၸပ်းသဵၼ်ႈတၢင်းလူင်ဝႆႉၵမ်းသိုဝ်ႈၶႃႈၼေႃႈ။ သဵၼ်ႈတၢင်းလူင်ဢၼ်ၼႆႉၼႆႉ မၼ်းတေပဵၼ်သဵၼ်ႈတၢင်း ၶႂႃလင်ပွၵ်ႉၵဝ်ႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈၶႂ်ႈလုၵ်ႉသဵၼ်ႈတၢင်းၼႆႉႁေၵႂႃႇၼႆႉ ၵႂႃႇပွင်ႇထမ်ႈၼၢင်းၸမ်ႇပူးႁေ ပေႃးဝႃႈႁဝ်းၶိုၼ်းသိုပ်ႇၵႂႃႇထႅင်ႈၼႆႉ မၼ်းတေၵႂႃႇဢွၵ်ႇသဵၼ်ႈတၢင်း မဵဝ်းသျွင်ႇလၢၼ်ႉၵႂႃႇၶႃႈၼႃႇ။ မၼ်းတေၵႂႃႇၽႅဝ်တီႈလႃႈသျူဝ်း ပူၼ်ႉၵဵတ်ႉလႃႈသျူဝ်းတၢင်ႉယၢၼ်းၵႂႃႇၶႃႈၼႃႇ။ မၼ်းတေၵႂႃႇပွင်ႇတီႈဝၢၼ်ႈပၢင်ယၢဝ်းၼၼ်ႉၶႃႈၼေႃႈ။ မၼ်းတေၵႂႃႇပွင်ႇၵၼ်ၼၼ်ႉၶႃႈ ၶႃႈၼေႃႈ။ ၸပ်းသဵၼ်ႈတၢင်းလူင်ဝႆႉၵမ်းသိုဝ်ႈၶႃႈၼေႃႈ။ ယဝ်ႉၵေႃႈ တေမီးလွၵ်းတၢင်းၼႆႉၶႃႈၼႃႇ။ ၼႆႉသမ်ႉမီးပဵၼ်ၼိူဝ်ၵုင်းပုၼ်ႉၶႃႈၼေႃႈ။ ၼိူဝ်ၵုင်းၼၼ်ႉသမ်ႉ ပေႃးဝႃႈလုၵ်ႉတီႈၼၼ်ႈႁေ မုင်ႈၵႂႃႇၼႆ လႆႈႁၼ်ဝဵင်းတၢင်ႉယၢၼ်းတင်းဝဵင်းၶႃႈၼႃႇ။ ဢၼ်ၼၼ်ႉတႄႉ ၼိုင်ႈလွၵ်း 100 ပၢႆၵေႃႈမီး 200 ပၢႆၵေႃႈမီး ၸိူင်ႉၼႆ 250 တီႈၼမ်ၼမ်ၶႃႈၼေႃႈ။ တီႈၼႆႈ ဝိဝ်းပွႆႉၶႃႈၼေႃႈ။ ၼႆႉၶႃႈၼႃႇ လုၵ်ႉတီႈလွၵ်းလိၼ်ၼႆႉႁေ မုင်ႈၵႂႃႇၼႆ တေလႆႈႁၼ် ဝဵင်းတၢင်ႉယၢၼ်းတင်းဝဵင်းၶႃႈၼေႃႈ။ တေလႆႈႁၼ်တူင်ႈႁႆႈတူင်ႈၼႃးႁေ တေလႆႈႁၼ်ပႃးၼွင် ၼွင်ၼႆႉ ႁူဝ်ႉလပ်ႉၵႂႃႇၶႃႈၼႃႇ။ တေမီးတႂ်ႈၼၼ်ႉၶႃႈၼေႃႈ။ ၽၢင်ငိုပ်ႈၶႃႈၼေႃႈ မိူဝ်ႈၼႆႉ ၽၢင်ငိုပ်ႈ ထႆႇၵေႃႈဢမ်ႇပေႃးႁၢင်ႈလီၶႃႈၼေႃႈ။ ၼႆႉၵေႃႈ တေပဵၼ်ၸပ်းသဵၼ်ႈတၢင်းလူင်ၶႃႈၼေႃႈ။